ၼႆႉၵေႃႈ တေႁွင်ႉမႄႈႁဝ်း ၵႂႃႇႁူင်းယႃၼၼ်ႉၵေႃႈ တူၵ်းလူင်းၵၼ်လႆႈဝႃႈ တေၵႂႃႇႁူင်းယႃတူၼ်ႈတီးၼႃႇၶႃႈ တေႃႈလဵဝ်။ ၵႂႃႇၸိူဝ်းဢၼ်ႁၢမ်းၼၼ်ႉၵေႃႈ ပိူၼ်ႈၵေႃႈၶိုၼ်းမႄးမႂ်ႇမူတ်းယဝ်ႉ။ မၼ်းၶႂ်ႈလဵင်ႉၼႆဢႃႈဝူဝ်း။ မၼ်းၶႂ်ႈလဵင်ႉ။ တီႈယွင်ႇႁူၺ်ႈယဝ်ႉၶႃႈ ယွင်ႇသူၺ်ႇမဵဝ်းယဝ်ႉၼၼ်ႉၶႃႈၼေႃႈ။ ၼႆႉၵေႃႈတေပဵၼ်တႃႈႁိူဝ်း ၽႂ်ယၢမ်ႈငိၼ်းပိုၼ်းၸဝ်ႈၾႃႉယွင်ႇႁူၺ်ႈၵေႃႈ ယုၵ်ႉမိုဝ်းၶိုၼ်ႈဢိတ်း တူၼ်ႈတီးယဝ်ႉၼၼ်ႉၶႃႈၼႃႇၼေႃႈ။ ၵဝ်းလီၶဝ်ပိၼ်ႇဝႆႉၼၼ်ႉၶႃႈၼေႃႈ သင်ပႆမေႃၵေႃႉမၢၼ်ႈၼႆ ယႃႇပေမႃးတူၼ်ႈတီးၼႃႇ ၵူဝ်ဢိုပ်းၶဝ်ႈၼႆၶႃႈ။ ပၼ်းယႃးၵၢတ်ႇတၢင်းၼႃႈႁူင်းယႃၶႃႈဝႃႈၼႆ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်တင်းၶွင်မူၺ်ႇ ထႅၵ်ႉၶျူၼ်ႇ ၶျူးထႅင်ႈယဝ်ႉ။ မိူဝ်ႈၼႆႉၵေႃႈ တေႁွင်ႉမႄႈႁဝ်း ၵႂႃႇႁူင်းယႃၼၼ်ႉၶႃႈၼႃႇၼေႃႈ။ ၵွပ်ႈဝႃႈ မႄႈႁဝ်းၵႆႉၶၢင်ႈၶႃၸဵပ်းၼႃႇ ပေႃးပႆတၢင်းၵႅမ်ၼမ်ၼၼ်ႉၵေႃႈ ပႆၶဝ်ႈတၢင်းၵႆႁႃႉၼႆ မၢင်ပွၵ်ႈ ပေႃးလႆႈၵူမ်ႈႁေၵႂႃႇၼၼ်ႉၼႃႇၶႃႈၼႃႇၼေႃႈ။ ၵွပ်ႈဝႃႈ မၼ်းၸဵပ်းၵႅမ်ၼႃႇၶႃႈ။ ၵူၺ်းၵႃႈ တေႃႈလဵဝ်ၵေႃႈ တိုၵ်ႉဢုပ်ႇၵၼ်ယူႇဝႃႈ တေၵႂႃႇႁူင်းယႃၵၼ်လဝ်ႈႁႃႉ ဢမ်ႇၼၼ်ၵေႃႈ ႁူင်းယႃတူၼ်ႈတီးၼၼ်ႉၶႃႈၼေႃႈ။ ၵူၺ်းၵႃႈ တူၵ်းလူင်းၵၼ်လႆႈဝႃႈ တေၵႂႃႇႁူင်းယႃတူၼ်ႈတီးၼႃႇၶႃႈ။ တေႃႈလဵဝ်ၵေႃႈ တိုၵ်ႉၼင်ႈလူတ်ႉႁေ တိုၵ်ႉဢွၵ်ႇ တိုၵ်ႉလုၵ်ႉတီႈဝၢၼ်ႈႁေၵေႃႈ ဢွၵ်ႇမႃးၼၼ်ႉၶႃႈၼႃႇၼေႃႈ။ တေႃႈလဵဝ်ၵေႃႈ လုၵ်ႉတီႈဝၢၼ်ႈႁေ မႃးၽႅဝ်ထိုင်သဵၼ်ႈတၢင်းလူင်ယဝ်ႉၼႆၶႃႈ။ မိူဝ်ႈၼႆႉ ႁဝ်းတေၵႂႃႇတူၼ်ႈတီးၵေႃႈ ႁဝ်းတေဢမ်ႇၵႂႃႇတၢင်းဢွင်ႇပၢၼ်းႁႆးႁူဝ်းယဝ်ႉ ႁဝ်းတေၵႂႃႇသဵၼ်ႈတၢင်းမႂ်ႇ။ သဵၼ်ႈတၢင်းမႂ်ႇၵေႃႈ ဢမ်ႇဝႃႈၵွၼ်ႇ ပိူၼ်ႈပိုတ်ႇမႃးလၢႆပီယဝ်ႉ။ ဢၼ်ဝႃႈၼႆႉၵေႃႈ ပဵၼ်သဵၼ်ႈတၢင်းၵျႃႇမၼီႇလၢၼ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ပိူၼ်ႈႁွင်ႉဝႃႈ သဵၼ်ႈတၢင်းၵျႃႇမၼီႇလၢၼ်းၼႆၵေႃႈ ဝႃႈႁူင်းၵၢၼ်ၵျႃႇမၼီႇၶဝ် ပဵၼ်ၵူၼ်းၵေႃႉမႃးႁဵတ်းပၼ်သဵၼ်ႈတၢင်းၼႆႉလႄႈ ပိူၼ်ႈၸင်ႇၵွႆႈႁွင်ႉဝႃႈ သဵၼ်ႈတၢင်းၵျႃႇမၼီႇလၢၼ်း။ ပေႃးၵႂႃႇသဵၼ်ႈတၢင်းၵျႃႇမၼီႇလၢၼ်းၼႆႉၼႆ တေလႆႈၵႂႃႇၽႂ်ၼွင်ဢိၼ်းလေး ယဝ်ႉၵေႃႈ ၽၢၼ်ႇၵႂႃႇယွင်ႇသူၺ်ႇၼၼ်ႉၶႃႈၼႃႇၼေႃႈ။ သင်လႆႈလိူၵ်ႈမႃးၽႂ်ယွင်ႇသူၺ်ႇၼွင်ဢိၼ်းလေးၼႆႉၼႆၵေႃႈ ပိူဝ်ႈႁူႉတီႈၸႂ်ၼၼ်ႉၶႃႈၼေႃႈ။ ၽႂ်ၼႆႉမၼ်းၸမ်လိူဝ် တၢင်းဢွင်ႇပၢၼ်းႁႆးႁူဝ်းထႅင်ႈၵွၼ်ႇ။ ၼႆႉၵေႃႈတေပဵၼ်လွႆၽုၺ်းၶႃႈဢႃႈ၊ တူၼ်ႈၽုၺ်းဢွၵ်ႇလႄႈ ပိူၼ်ႈၸင်ႇလႆႈႁွင်ႉဝႃႈလွႆၽုၺ်းၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈတေပဵၼ်သဵၼ်ႈတၢင်းၵျႃႇမၼီႇလၢၼ်း ဢၼ်ႁဝ်းဝႃႈမိူဝ်ႈၵႆႈၼၼ်ႉၶႃႈၼေႃႈ။ ပိူၼ်ႈပိုတ်ႇမႃးလၢႆလၢႆပီယဝ်ႉၵွၼ်ႇၶႃႈ။ ၵူၺ်းၵႃႈ ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်း တီႈၶႃႈလႆႈမႃးသဵၼ်ႈတၢင်းသဵၼ်ႈၼႆႉ ၽွင်းၵႂႃႇတူၼ်ႈတီးၼၼ်ႉၶႃႈၼေႃႈ။ ၼႆႉၵေႃႈတေပဵၼ်မေႃႇသၢႆးၶႃႈ၊ ပိူၼ်ႈၵေႃႈၶုတ်းၵူႈဝၼ်းၼေႃႈၶႃႈၼေႃႈ။ ႁူင်းၵၢၼ်ပိူၼ်ႈၶႃႈယဝ်ႉ၊ လူတ်ႉငူင်းၵေႃႈမီးပဵၼ်လၢႆၵၢၼ်းၶႃႈ။ ၶဝ်ႈတၢင်းၵႂႃႇတူၼ်ႈတီးပွၵ်ႈၼႆႉ ၵမ်ႈပႃႈၼမ် တေလႆႈၽၢၼ်ႇဝၢၼ်ႈၼိုင်ႈယဝ်ႉ ဝၢၼ်ႈၼိုင်ႈ။ ၼႂ်းဝၢၼ်ႈၼၼ်ႉၵေႃႈ ပဵၼ်ဝၢၼ်ႈပဢူဝ်းလၢႆလၢႆ ဝၢၼ်ႈတႆးႁၢမ်ႁၢၼ်ၼၼ်ႉၶႃႈၼေႃႈ။ ၵွပ်ႈဝႃႈတၢင်းၼႆႉ ပဢူဝ်းၶႂ်ႈပႄႉတႆးၵႂႃႇယဝ်ႉ၊ ႁႅင်းပဢူဝ်းၶႂ်ႈၼမ်လိူဝ်တႆးၵႂႃႇယဝ်ႉ လႄႈ မၼ်းမီးဝၢၼ်ႈတႆးႁေဝၢၼ်ႈၼၼ်ႉၶႃႈၼေႃႈ။ ပေႃးပဵၼ်တၢင်းၼႆႉ ပေႃးပဵၼ်တၢင်းၵလေႃးဢွင်ႇပၢၼ်းၵေႃႈမီးၵွၼ်ႇၶႃႈ။ ၼၼ်ႉၵေႃႈ တၢင်းၵႂႃႇၼၼ်ႉၵေႃႈ ပဵၼ်ပဢူဝ်းလၢႆၶႃႈ။ ၼႆႉၵေႃႈ တေၽုၵ်ႇဝႆႉတူၼ်ႈၵေႃႇၾီႇၶႃႈဝႃႈ။ ၼႆႉၵေႃႈ တေပဵၼ်ဝၢၼ်ႈပဢူဝ်း ဢၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉၶႃႈၼေႃႈ။ ၼႆႉၵေႃႈ ၽၢၼ်ႇၵႂႃႇယဝ်ႉ ဝၢၼ်ႈၼိုင်ႈၶႃႈ။ ၼႆႉၵေႃႈ ထႅင်ႈဝၢၼ်ႈၶႃႈၼေႃႈ။ ၼႆႉၵေႃႈ ထႅင်ႈဝၢၼ်ႈၼိုင်ႈၶႃႈ။ ဝၢၼ်ႈ ၸိုဝ်ႈဝၢၼ်ႈဝႃႈႁိုဝ်တႄႉ ဢမ်ႇႁူႉၶႃႈၼေႃႈ။ ၼိူဝ်လွႆၼႆႉၵေႃႈ တေမီးဝႆႉၵျွင်းလင်ၼိုင်ႈၶႃႈ။ ဢေႃႈၶႃႈ တီႈဢၼ်လႆႈႁၼ်ၵႂႃႇယူႇဝၢၼ်ႈတၢင်းၼႃႈၼႆႉၵေႃႈ ပဵၼ်ၼွင်ႁႆးယႃႈယဝ်ႉၼၼ်ႉၶႃႈၼေႃႈ။ ဢူဝ်း ၵမ်းၵႆႉ ပေႃးတၼ်းထိုင်ၼွင်ႁႆးယႃႈၶႃႈၼႃႇ။ ၼွင်ႁႆးယႃႈၵေႃႈ ပေႃးယူႇၼိူဝ်လွႆႁေ တူၺ်းလူင်းၵႂႃႇတႄႉ မၼ်းတေမီးပဵၼ်ဝၢၼ်ႈ ပဵၼ်ဝၢၼ်ႈ ႁဵတ်းၼႆဝႆႉဢေႃႈ။ ၼႆႉၶႃႈ မီးပဵၼ်ယွမ်ႈ ပဵၼ်ယွမ်ႈ ပဵၼ်ဝၢၼ်ႈ ပဵၼ်ဝၢၼ်ႈဝႆႉၶႃႈ။ ၼႆႉၵေႃႈ သႄႇၾီႇၼိူဝ်ၵႃးၶႃႈဝႃႈ ၼိုင်ႈ သွင် သၢမ် ၶရႅၵ်ႉ ယွၵ်ႇယွၵ်ႇ ၵႃးၵေႃႈသွင်ႇၼႃႇၶႃႈ ထၢႆႇၶႅပ်းႁၢင်ႈၵေႃႈဢမ်ႇၼိမ်။ ဢေႃႈၶႃႈ ၵမ်းၼႆႉၵေႃႈ တမ်ႈပႆႇတၼ်းႁူႉႁၢင်ႈ ပေႃးထိုင်တီႈဢၢင်းတိင်ႇယဝ်ႉၶႃႈၼေႃႈ။ ၼႆႉၵေႃႈ တေပဵၼ်ၽြႃးဢၢင်းတိင်ႇၼႆၶႃႈဝႃႈ။ မိူဝ်ႈတႄႇတႄႇတႄႉ ပဵၼ်ဢၼ်ႁၢမ်းဝႆႉဢေႃႈ။ ၵူၺ်းၵႃႈ တေႃႈလဵဝ်ၵေႃႈ ပိူၼ်ႈၶိုၼ်းမႄးပုၵ်းပွင်ယဝ်ႉၼၼ်ႉၶႃႈၼေႃႈ။ ၸိူဝ်းဢၼ်လူႉ ၸိူဝ်းဢၼ်ၵွႆ ၸိူဝ်းဢၼ်ႁၢမ်းၼၼ်ႉၵေႃႈ ပိူၼ်ႈၵေႃႈၶိုၼ်းမႄးမႂ်ႇမူတ်းယဝ်ႉ ပဵၼ်ဢၼ်ယဝ်ႉတူဝ်ႈတႄႉ ပႆႇယဝ်ႉတူဝ်ႈလီၵွၼ်ႇၶႃႈ။ ၵူၺ်းၵႃႈ ပိူၼ်ႈၶိုၼ်းမႄးၵႂႃႇ ၵမ်းလွႆးလွႆး ၵမ်းဢိတ်းဢိတ်းၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ တေပဵၼ်ၽြႃးဢၢင်းတိင်ႇၼႆၶႃႈ။ ယဝ်ႉၵေႃႈ တၢင်းၼႆႉၵေႃႈ ပိူၼ်ႈၵေႃႈလဵင်ႉဝူဝ်းၼမ်ၼႃႇၼၼ်ႉၶႃႈၼေႃႈ။ ၵႂႃႇတၢင်းလႂ်ၵေႃႈ ႁၼ်ၽုင်ငူဝ်းသဵင်ႈၶႃႈ။ ႁႆးယႃႈၶဝ်ႁႃႉ ပဢူဝ်းၶဝ်ႁႃႉၵေႃႈ ဢမ်ႇႁူႉၶႃႈ တိုၵ်ႉလဵင်ႉၵေႃႈ။ ႁွင်ႉတူဝ်မႄႈႁဝ်းၼႆႉ ဢူၼ်ႈ။ ဢူဝ်း ပိူၼ်ႈၵႃးဝူဝ်းယူႇၼႆမႃး။ လဵင်ႉဝူဝ်း ၶိင်ႇပႆႇဝူဝ်း ပႆႇ ပိူၼ်ႈလဵင်ႉဝူဝ်း ပိူၼ်ႈပႆႇမႃးဝႆႉ။ မႃးၶႂ်ႈလဵင်ႉၼႆႉ ဝူဝ်းၸိူင်ႉၼႆ။ ပိူၼ်ႈသမ်ႉမႃးလဵင်ႉ။ မႃးၶႂ်ႈလဵင်ႉၼႆဢႃႈ ဝူဝ်း။ မႃးၶႂ်ႈလဵင်ႉ။ ၶၼ်းသွၼ်လီၵေႃႈ လဵင်ႉဝူဝ်းဢႃႈ။ မူၺ်း ၶၼ်းသွၼ်လီၵေႃႈ လဵင်ႉဝူဝ်းၸိူင်ႉၼႆ။ မႃးၶႂ်ႈသွၼ်။ မၢၵ်ႇၶႆႇလဵင်ႉ ဝူဝ်းလႆႈပႃးယႃႈ လႆႈၵူၺ်းဝူဝ်းဢႃႈ။ မၢၵ်ႇၶႆႇလဵင်ႉ လႆႈသဝ်းသူၼ်ၼႆႉလႄႈ။ ပဵၼ်တႃႇႁိူဝ်းဢၢင်ႇတိင်ႇ တၼ်းတႃႇတေၶီႇမေႃႇတေႃႇ ၶီႇႁိူဝ်းႁေၵေႃႈ ၶဝ်ႈၵႂႃႇတီႈၵျွင်းၽြႃးၽွင်တဢူး တီႈၽြႃးပွၵ်ႉၶဝ်ၼၼ်ႉၶႃႈၼေႃႈ။ လႄႈတီႈဢၢင်ႇတိင်ႇၼႆႉၵေႃႈ တေပဵၼ်တီႈႁဵတ်းဢွၵ်ႇၶဝ်ႈၶႅပ်းၼၼ်ႉၶႃႈၼေႃႈ။ တူၺ်းၵႂႃႇတၢင်းလႂ်ၵေႃႈ ပေႃးပဵၼ်သႅင်ၶဝ်ႈၶႅပ်း လၢၼ်ႉၶဝ်ႈၶႅပ်းၸိူင်ႉၼႆ။ ၼႆႉၵေႃႈတေပဵၼ်ၽုင်ဝူဝ်းထႅင်ႈဢႃႈ ပိူၼ်ႈၵႂႃႇလဵင်ႉဝူဝ်းၵေႃႈ ၵႂႃႇလဵင်ႉၵႆၼၼ်ႉၶႃႈၼေႃႈ။ ၸိူင်ႉၼႆၶဝ်ဝႃႈ ၼႃႈၶဝ်ဝႃႈ ပေႃးမႃးၵေႃႈ ဝူဝ်းပေႃးတွင်ႉမႆႈၶိုၼ်းယဝ်ႉၶႃႈ။ ၸွမ်းတၢင်းၵေႃႈ ႁႆးယႃႉၶဝ်ၵေႃႈ ပႂ်ႉၶၢႆမၢၵ်ႇမူင်ႈ မၢၵ်ႇမူင်ႈထိူၼ်ႇ မၢၵ်ႇမူင်ႈမူၼ်းထိူၼ်ႇၼႆၶႃႈ ပိူၼ်ႈႁွင်ႉၼၼ်ႉ။ ၼႆႉၵေႃႈတေပဵၼ်ၽြႃးလွႆသၽႃႇဝၼမ်ႉမႆႈၼႆၶႃႈ။ ၵေႃႈတေလႆႈပိၼ်ႇဝႃႈၼႆၵူၺ်းၶႃႈယဝ်ႉၼေႃႈ။ ပိူၼ်ႈတႅမ်ႈဝႆႉဝႃႈ တပႃႇဝ ယေႇပူႇတွင်ႇၽယႃးၼႆၶႃႈဝႃႈၼႃႇ။ ၼႆႉၵေႃႈတေပဵၼ်တၢင်းၶိုၼ်ႈမၼ်းၶႃႈဢေႃႈ။ ၼႆႉၵေႃႈ ပိူၼ်ႈပူၵ်းဝႆႉၶဝ်ႈတီႈၼွင်ႁႆးယႃႈ ၼွင်ဢိၼ်းလေးၼၼ်ႉၶႃႈၼေႃႈ။ ၼွင်ႁႆးယႃႈ မိူဝ်ႈၵူႈပွၵ်ႈၼမ်ႉၵိုၼ်းလႄႈ ၼိုင်ႈပီၼႆႉ ပိူၼ်ႈလႆႈၽုၵ်ႇၶဝ်ႈယူႇမွၵ်ႈသၢမ်ပွၵ်ႈ သၢမ်ပွၵ်ႈ။ ၵူၺ်းၵႃႈ ပီၼႆႉ ယွၼ်ႉၼမ်ႉႁႅင်ႈလႄႈ မၢင်ၵေႃႉ ၸိူဝ်းတီႈဢၼ်ၺႃးၼမ်ႉၵိုၼ်းၵေႃႈ တေလႆႈၽုၵ်ႇယူႇ ၼိုင်ႈပီသွင်ပွၵ်ႈ တီႈၼမ်သုတ်းၼၼ်ႉၶႃႈၼေႃႈ။ ၸိူဝ်းမၢင်တီႈ တီႈလိၼ်ပိူၼ်ႈ တီႈဢၼ်ၼမ်ႉၵိုၼ်းၼႆႉ ပိူၼ်ႈၵေႃႈလႆႈဝႆႉႁၢမ်းဝႆႉ ပိူၼ်ႈႁဵတ်းသႂ်ႇႁၢင်ႈလႆႈၵေႃႈဝႃႈ မီးၼမ်ႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပီၼႆႉတႄႉ ႁၼ်တီႈလိၼ်ပဝ်ႇ တီႈတၢင်းၼွင်ႁႆးယႃႈၼႆႉ ၼမ်ႉၵႅမ်ႇၼႃႇၵေႃႈဝႃႈ ဢမ်ႇပေႃးမီးၼမ်ႉၶႃႈ။ ၼႆႉၵေႃႈတေပဵၼ်တီႈပိူၼ်ႈလူႇၶၢမ်ႇငိုၼ်း တွၼ်ႈတႃႇတေႁဵတ်းၵျွင်းမႂ်ႇ။ လူတ်ႉၶိူင်ႈၵၢၼ်တၢင်းၼႃႈၼႆႉၵေႃႈဝႃႈ တၢင်ႇႁၢင်ႈတႄႉ ဢမ်ႇႁူႉၼမ်ၼႃႇဢလႃး။ မႄႈၶဝ်တႄႉ လၢမ်းတိၵ်းတိၵ်းဝႃႈ တေတူၵ်း တေတူၵ်းယဝ်ႉ တေတူၵ်းယဝ်ႉၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၵေႃႈ ထိုင်တီႈယွင်ႁူၺ်ႈယဝ်ႉၶႃႈ၊ ယွင်သူၺ်ႇမဵဝ်းယဝ်ႉၼၼ်ႉၶႃႈၼေႃႈ။ ၼႆႉၵေႃႈ တေပဵၼ်တႃႈႁိူဝ်းယွင်ႁူၺ်ႈ တွၼ်ႈတႃႇ ပေႃးလုၵ်ႉတီႈယွင်ႁူၺ်ႈႁေ ၶႂ်ႈၵႂႃႇၽြႃးၽွင်တဢူးၵေႃႈ ပိူၼ်ႈၵေႃႈတေမႃးၶီႇႁိူဝ်းတီႈၼႆႈၼၼ်ႉၶႃႈၼေႃႈ။ ၽႂ်ယၢမ်ႈငိၼ်းပိုၼ်းၸဝ်ႈၾႃႉယွင်ႁူၺ်ႈၵေႃႈ ယုၵ်ႉမိုဝ်းၶိုၼ်ႈဢိတ်း၊ ဢမ်ႇၼၼ်ၵေႃႈ ၶွမ်းမႅၼ်ႉမႃးလႆႈ သင်ၽႂ်တၼ်းတူၺ်းထိုင်တီႈၼႆႈၼၼ်ႉၶႃႈၼႃႇၼေႃႈ။ ဝဵင်းယွင်သူၺ်ႇ ယွင်ႁူၺ်ႈၼႆႉၵေႃႈ ပဵၼ်တီႈဢၼ်ၼၵ်ႉထွင်ႈထဵဝ်ႈၶဝ် မႃးလႄႇၵိုၼ်းၶွၼ်ႈဝႆႉ မိူဝ်ႈငဝ်းလၢႆးမိူင်းႁူမ်ႈတုမ်ႁဝ်းတိုၵ်ႉလီၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ငဝ်းလၢႆးမၼ်းဢမ်ႇပေႃးၶႅမ်ႉလႄႈ ၼၵ်ႉထွင်ႈထဵဝ်ႈၶဝ်ၵေႃႈ ဢွၼ်ၵၼ်မိူဝ်းႁေၵေႃႈ ပိူၼ်ႈၵေႃႈဢမ်ႇပႆႇႁတ်းမႃးလႄႇၶိုၼ်းလႄႈ တေႃႈလဵဝ်ၵေႃႈ ႁူဝ်တႄႇၵေႃႈ မိူၼ်ၸိူင်ႉၼင်ႇဝႃႈ ငဝ်ဝႆႉၶႃႈၼႆႉ ဢမ်ႇႁၼ်မီးၵူၼ်းၼၼ်ႉၶႃႈၼႃႇၼေႃႈ။ ဢူဝ်ႈ ၼႆႉသမ်ႉပဵၼ်တီႈလႂ်ၼႃႇ။ ဢေႃႈၶႃႈ ၼႆႉၵေႃႈတေပဵၼ်ဝဵင်းလူင်တူၼ်ႈတီးယဝ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးယူႇတၢင်းၼႆႉ ထၢႆႇလူင်းၵႂႃႇၵေႃႈ ဝိဝ်းမၼ်းႁၢင်ႈလီၼၼ်ႉၶႃႈၼေႃႈ။ တေႃႈလဵဝ်ၵေႃႈ ၼင်ႈလူတ်ႉမႃး ဢမ်ႇတၼ်းႁူႉၽၢင်ဢေႇ ပေႃးထိုင်တီႈတူၼ်ႈတီးယဝ်ႉၶႃႈၼႃႇ။ ဢေႃႈၶႃႈ ၼႆႉၶႃႈ ဝဵင်းတူၼ်ႈတီးယဝ်ႉၼၼ်ႉၶႃႈၼႃႇၼေႃႈ။ ၶႃႈ မိူဝ်ႈၼႆႉ ႁဝ်းၵေႃႈမႃးတူၺ်းၸွမ်းၵၼ်ဝႃႈ ႁဝ်းတေႁွင်ႉမႄႈႁဝ်းၵႂႃႇႁူင်းယႃတီႈလႂ်ၼၼ်ႉၶႃႈ။ ႁဝ်းတႄႉဢမ်ႇၸႂ်ႈၼႃႈႁဝ်းၶဝ်ဝႃႈ တေႁွင်ႉမႄႈႁဝ်းၵႂႃႇႁူင်းယႃလႂ်။ ၼႆႉၵေႃႈပဵၼ်တၢင်းႁၢင်ႈလီဝဵင်းတူၼ်ႈတီး ႁဝ်းပႂ်ႉၵႂႃႇတူၺ်းၸွမ်းၵၼ်ဝႃႈ မၼ်းႁၢင်ႈလီမွၵ်ႈၵႃႈႁိုဝ်ၼႆၶႃႈ။ ၵေႃႈပေႃးလုၵ်ႉတီႈလွႆတူၼ်ႈတီးၶိုၼ်ႈမႃးၼႆႉ တေမႃးၺႃးပွၵ်ႉ ယႄးလႅၼ်း ၼႆႉ ဢွၼ်တၢင်းသုတ်းၶႃႈဝႃႈၼႆ။ ၼႆႉတႄႉၵေႃႈ တေပဵၼ်ဝဵင်းတူၼ်ႈတီး ပွၵ်ႉယႄးလႅၼ်းၼႆၶႃႈ။ ၼႆႉၵေႃႈ ပိူၼ်ႈထၢႆႇႁိူၼ်းတွၼ်ႈတႃႇ ပိူၼ်ႈတေမႃးပၵ်းႁိူၼ်းမႂ်ႇယူႇ။ ၼႆႉၵေႃႈ တေပဵၼ်တၢင်းလီဝဵင်းတူၼ်ႈတီးၶႃႈ။ ဝဵင်းလူင်ၶွင်မိူင်းတႆးၵေႃႈ ပဵၼ်ဝဵင်းတူၼ်ႈတီးယဝ်ႉႁေႃႈ။ ၵူၺ်းၵႃႈဝႃႈ တီႈၼႆႈၵေႃႈ မီးၸဝ်ႈၶိူဝ်းၼမ်ၼႃႇၼႃႇၶႃႈၼေႃႈ။ ဝဵင်းတူၼ်ႈတီး ဢမ်ႇဝႃႈ ၵလႃး တႆး ပဢူဝ်း မၢၼ်ႈႁေ လေႃးလႄးၵၼ်မူတ်းယဝ်ႉၶႃႈ။ ဝဵင်းလူင်တူၼ်ႈတီးႁဝ်းတႄႉ ပေႃးမႃးတူၼ်ႈတီးၼႆ တႆးၵေႃႉလီၶဝ်ပိၼ်ႇဝႆႉၼၼ်ႉၶႃႈၼေႃႈ။ သင်ပႆႇမေႃၵႂၢမ်းမၢၼ်ႈၼႆ ယႃႇပေမႃးတူၼ်ႈတီးၼႃႇ ၵူဝ်ဢိုပ်းၶဝ်ႈၼႆၶႃႈ။ ၼႆၵေႃႈမႅၼ်ႈၵၼ်ၼၼ်ႉၶႃႈၼေႃႈ။ သင်ဝႃႈပႆႇမေႃၵႂၢမ်းမၢၼ်ႈၼႆ မႃးတူၼ်ႈတီးၵေႃႈ တိုၼ်းလႆႈဢိုပ်းၶဝ်ႈၶႃႈ ပေႃးမေႃလၢတ်ႈၵႂၢမ်းမၢၼ်ႈၼၼ်ႉၶႃႈၼေႃႈ။ မၢင်ပွၵ်ႈၼႆ လၢၼ်ႉတႆးၵေႃႈလၢတ်ႈၵႂၢမ်းမၢၼ်ႈ လၢၼ်ႉမၢၼ်ႈၵေႃႈလၢတ်ႈၵႂၢမ်းမၢၼ်ႈ လၢၼ်ႉပဢူဝ်းၵေႃႈလၢတ်ႈၵႂၢမ်းမၢၼ်ႈၼၼ်ႉၶႃႈၼေႃႈ။ ၼႆႉတႄႉ တူဝ်ထူပ်းၶႃႈ ယၢမ်ႈထူပ်းမႃး ၶၢႆၶူဝ်းတႆးယူႇ ၼုင်ႈၶူဝ်းတႆးယူႇ ၵူၼ်းၶၢႆတႄႉ ဢမ်ႇၸႂ်ႈတႆးၶႃႈ ပဵၼ်မၢၼ်ႈဢဝ်ၼၼ်ႉၶႃႈၼေႃႈ။ ၶဝ်ဝႃႈ ၵွပ်ႈသိုဝ်ႉၽႅၼ်ၶူဝ်းတႆးၼႆၵေႃႈ လၢတ်ႈၵႂၢမ်းတႆး ႁႂ်ႈမေႃၵႂၢမ်းတႆးၼၼ်ႉၶႃႈၼေႃႈ။ ၵေႃႈ တေႃႈလဵဝ်တႄႉ ႁဝ်းၵေႃႈမႃးထိုင်ၼႃႈႁူင်းယႃယဝ်ႉၶႃႈ ၼႆၶႃႈ။ မႃးၸွမ်းၵၼ်လၢႆၵေႃႉ သွင် သီႇ ႁႃႈ ႁူၵ်း ႁူၵ်းၵေႃႉၼၼ်ႉၶႃႈၼေႃႈ။ ၼႆႉၵေႃႈ ပၼ်ႇယႃႇၵၢတ်ႇတၢင်းၼႃႈႁူင်းယႃၶႃႈဝႃႈၼႆ။ ၸိုဝ်ႈႁူင်းယႃဢၼ်ႁဝ်းမႃး ဝၼ်းမိူဝ်ႈၼႆႉၵေႃႈ တေပဵၼ် ပၼ်းလၢႆး သႄးယုင်ႇတွင်ႇၵျီး ၼႆၶႃႈ။ ႁူင်းယႃပၼ်းလၢႆးၼႆၶႃႈ။ ၵေႃႈ ပၼ်းလၢႆးၼႆႉ တၢင်းတႆးတေပဵၼ်ဝႃႈႁိုဝ်ၼႆႁူႉ။ ၵေႃႈပဵၼ်ၸွမ်းၸိုဝ်ႈမၼ်းၶႃႈၼေႃႈ ႁူင်းယႃပၼ်းလၢႆႇတူၼ်ႈတီးၼႆၶႃႈ။ ၵေႃႈတီႈၼႆႈၵေႃႈတေယွၼ်းၶႂၢင်ႉၵိုတ်းလိုဝ်ႈဝီႇတီႇဢူဝ်ႇဢိတ်းၼိုင်ႈၶႃႈၼေႃႈ တၢင်းၼႃႈယွၼ်ႉပိူၼ်ႈပၼ်ၶၢႆၶႅပ်းႁၢင်ႈၶႃႈ။ ဢေႃႈၶႃႈ တီႈၼႆႈၵေႃႈယွၼ်းလၢတ်ႈၼႄပိူင်ပဵၼ်မၼ်းဢိတ်းၼိုင်ႈၶႃႈၼေႃႈ။ ၶဝ်တင်းၶဝ်ႈပႂ်ႉမႄႈႁဝ်း 1 ၸူဝ်ႈမူင်း ၸမ် 2 ၸူဝ်ႈမူင်းၶႃႈ။ တီႈၼႆႈၵေႃႈယင်းဢၼ်မႃးပေႃႉထၢၼ်ႈမၢၼ်ႇတူၺ်းဝႃႈ ၶႃၸဵပ်းၼႆႉယွၼ်ႉသင်လႄႈ မၼ်းၸဵပ်းၵႅမ်ႈပေႃးပၢႆၼၼ်ႉၶႃႈၼေႃႈ။ ၶႂ်ႈမႃးပေႃႉၶႂ်ႈႁူႉဝႃႈမၼ်းပဵၼ်သင်တႄႉတႄႉ။ ၵူၺ်းၵႃႈပေႃးမႃးပိုၵ်ႉသႃမေႃယႃလူင်ၼႆႉယဝ်ႉၼႆ မေႃယႃလူင်ဝႃႈ ယင်းဢၼ်လႆႈမႃးပေႃႉထၢၼ်ႈမၢၼ်ႇၵူၺ်းၼေႃႈၼႆ။ ႁဝ်းၶႃႈၵေႃႈၶိုၼ်းၸူးတွပ်ႇဝႃႈ ၸႂ်ႈၶႃႈၼႆ။ မေႃယႃလူင်ၼၼ်ႉဝႃႈ ဢေႃႈၼႆ ၶႃၸဵပ်းၼႆႉ ပိူင်ပဵၼ်မၼ်းပဵၼ်ၸိူင်ႉႁိုဝ်ၵေႃႈ ၵဝ်ႁူႉယဝ်ႉဝႃႈၼႆ။ ပေႃးသူၶႂ်ႈပေႃႉထၢၼ်ႈမၢၼ်ႇၼႆတႄႉ သူလွတ်ႈပေႃႉယဝ်ႉ ၵူဝ်သူသဵင်ႈငိုၼ်းလၢႆၵူၺ်းၼႆ မၼ်းၵေႃႈဝႃႈၼႆ။ ယွၼ်ႉၼၼ်လႄႈ ယႃႇပေပေႃႉၼႆလီ သူတေသဵင်ႈငိုၼ်းလၢႆၵူၺ်းၼၼ်ႉၶႃႈၼေႃႈ။ မၼ်းႁူႉဝႃႈမၼ်းပဵၼ်သင် ယွၼ်ႉသင်လႄႈၸဵပ်းလႄႈ မၼ်းၵေႃႈႁူႉဝႃႈတေလႆႈပၼ်ယႃႈသင်ၼၼ်ႉၶႃႈၼေႃႈ။ လႄႈႁဝ်းၶႃႈၵေႃႈၸုမ်းၶိုၼ်းပေႃႉႁေၵေႃႈ ၶဝ်ၵေႃႈၶိုၼ်းပၼ်ယႃႈမႃးႁေၵေႃႈ ဢွၼ်ၵၼ်တွင်ႉမႆႈၶဝ်ႈႁေၵေႃႈ ၶိုၼ်းမႃးၵိၼ်ၶဝ်ႈၼႆၶႃႈ။ ၶဝ်ႈၽၵ်းတႄႉသင်ဝႆႉဢေႃႈ။ ၵူၺ်းၵႃႈပႆႇလႆႈမႃးလႄႈ ၼင်ႈၵိၼ်မၢၵ်ႇမူင်ႈၾရီး ဢၼ်ပိူၼ်ႈတၢမ်းပၼ်ၼၼ်ႉၶႃႈ။ ယွၼ်ႉမၼ်းပဵၼ်မၢၵ်ႇမူင်ႈၸဵမ်းလႄႈ ၼႃႈတႃၵေႃႈဢမ်ႇပိူင်ႈႁေၵေႃႉၼၼ်ႉၶႃႈၼႃႇၼေႃႈ။ ပေႃးသူမ်ႈတႄႉ ၼႃႈတႃၶႃႈတႄႉ ပိူင်ႈၵူႈၵေႃႉၶႃႈ။ ၼႆႉၵေႃႈတေပဵၼ်ၼမ်ႉၽၵ်းၶႃႈ။ ၼႆႉၵေႃႈတေပဵၼ်ၽၵ်းဢၼ်ႁဝ်းသင်ႇမႃးဝႆႉမိူဝ်ႈၵႆႈ ၵေႃႈတေမီးမွၵ်ႈၼႆႉၶႃႈ သွင် သီႇ ႁူၵ်း ႁူၵ်းမီႇၼႆႉၶႃႈၼေႃႈ ၸဵတ်းမီႇပႃးၽၵ်းၼမ်ႉ။ ၼႆႉၵေႃႈ ဢွၼ်ၵၼ်တွင်ႉမႆႈ ႁင်းၵူၺ်းၽႂ်ႁင်းၵူၺ်းမၼ်းယဝ်ႉလႄႈ ၽႂ်ၵေႃႈဢမ်ႇသူၼ်ၸႂ်ၽႂ်ဢေႃႈၶႃႈ။ ယွၵ်ႇယွၵ်ႇ။ ၸဝ်ႈလၢၼ်ႉတႄႉ တေလၵ်ႉၶႂ်ႈဝႃႈဝႃႈ ႁႅင်းၵူၼ်းၸုမ်းၼႆႉၼႆႉ ပႆၵိၼ်ၶဝ်ႈလူင်ဢေႃႈ ၼၼ်ႉၶႃႈၼေႃႈ။ ၵေႃႈဝႃႈ တွင်ႉမႆႈၼႃႇယဝ်ႉလႄႈ ၸင်ႇၵွႆႈၵိၼ်လူင်ၶႃႈ။